ယႃႇဝႃႈမႃးတီႈႁိူၼ်း ပေႃႈသၢင်ႇမႄႈသၢင်ႇယဝ်ႉသေၶႃႈ မၼ်းၸႃႉယႃႉၼႃႇ ၼႃႇသၢင်ႇတီႈၼႃႈၸႂ်ၼေႃႈ။ မိူဝ်ႈၼႆႉႁဝ်းၶႃႈ မူႇပီႈသုၼွင်ႉၼႆႉၵေႃႈ သင်လႄႈ တုမ်ႉၸဝ်ႈဢႃႇသူႇ ၶဝ်ႈမႃးၾၢင်ႉ ၶႃႈၼႆႉၵေႃႈ သင်လႄႈ သူႇပၼ် ယႃႇၼႃႇ ၶမ်ႈၶိုၼ်းၼႆႉ တေသင်မီးၶေႃႈၵၢမ်ႇယွၼ်ႇ တၵ်းသႄႇတူၺ်း။ ဝႆႉၼေႃႈ ဢေႃႈ တွၼ်ႈတူၺ်းၼႆႉၼႆႉၵေႃႈ သႃႇယႃႇၶႃႈၵေႃႈ တေဝႃႈဢႃႇသူႇ ၵေႃႈပဵၼ်ဢႃႇပေႃႈသၢင်ႇလႄႈ တင်းမႄႈသၢင်ႇ ဝႃႈၼႆၵေႃႈၼေႃႈ ၶႃႈမႃးဝႃႈၼေႃႈ ဢႃႇပၢင် ၼႆၵေႃႈ ၸူမ်းၸႄႈၽၢင် မိူဝ်ႈယၢမ်း မၼ်းလႆႈၵိၼ်တၢင်းၶၢဝ်ႇ လုၵ်ႈၵေႃႈ ၵိၼ်ၸွမ်းတၢင်း ၵႆတႄႉယူႇတႄႉ ၵေႃႈမႄႈ သွင်ဝႃႈ တူၺ်းလူးၼေႃႈ ႁိူၼ်းပေႃႈၸၢင်ႈမႄႈသၢင်ႈၶဝ်ၼႆႉၼေႃႈ ၵွပ်ႈပိူဝ်ႈၶႃႈၵေႃႈ ဢမ်ႇတွၼ်ႈလႆႈမႃးထိုင် ႁိုင်ႁိုင်ၵေႃႈ ၶၢမ်ႈလႆႈပျေႃႇထွင်ႇ ဢတူၺ်း ၵမ်းၼႆႉ ၶႃႈလႆႈမႃးႁၼ်မႃးၺႃး တူၺ်းတီႈလႂ်ၵေႃႈ ပီႈၸၢင်ႈႁၢင်ႈ သႃႇယႃႇ တူၺ်းတီႈလႂ်ၵေႃႈ မၼ်းပိၵ်ႉၵၸိုင်ႇၶႃႈ ႁိူၼ်းပေႃႈၸၢင်ႈၼႃႇၶႃႈ။ ၸူမ်းၶႃႈ ၸူမ်းၶႃႈ။ ဝႆႉယႃႇလူး ၶႃႈၵေႃႈ ယိၼ်းၼႃႇၶႃႈ လၢဝ်လၢဝ်သတၢင်ႇ ပိူၼ်ႈဢႃႇပၢၼ်ႇ ဝႃႈပေႃးၸွတ်ႇလႄႈၵေႃႈ ၵိၼ်တီႈၵိၼ် မႆႈမႅၼ်ႈႁၢင်ႈ ပေႃးမၢၵ်ႈလီမိူဝ်ႈ မိူဝ်ႈၼႃႈပေႃႈတၢင်း မီးသၢင်ႈၽႂ်ၵေႃႈ လေႃးယွင်ႈၵူဝ် ယူႇဢဝ်ၵူႈၶၢဝ်းယၢမ်း။ တူၺ်းယႃႇလူးၼႆႉ တူၺ်းယႃႇလူး ထၢင်ႇဢႃႇ ထၢင်ႇဢေႇ ၼႆႉယႃႇတီႈဢၼ်ပေႃႈသၢင်ႈ မီးသၢင်ႈလႄႈ ပုၵ်းတၢင်ႇ ပုၵ်းတႄႇ ၼႆႉလိၼ်တီႈၼႆႉ မၼ်းတီႈၵႅမ်ႇၵႅဝ်ႈၼႃႇၼႃႇ တူၺ်းပီႈၼွင်ႉဢၺႃႇၵေႃႈ သူင်ႇၶဝ်ႈမႃး သူႇသေမႃးထိုင် ဝႆႉၼႃႇ ၼေႃႈ ၽႂ်ၵေႃႈလႆႈၵေႃႈ ထၢင်ႇၼႃႇ ၶႂ်ႈမႃးဝၼ်းၼႃႈ သူႇတီႈလႂ်ဝႃႈ ႁိူၼ်းၼႃႈပေႃႈသၢင်ႈ မႄႈသၢင်ႈၼႆႉၼေႃႈ ၶႃႈၵေႃႈ လႆႈငိၼ်းၼႃႇ ၶႃႈယူႇသၽႂ် ၵူၺ်းၵႃႈ တႆးၶႃႈၼၼ်ႉ လႆႈမႃးလႄႈ လႄႈၵူၺ်းလႄႈ တူၺ်းတီႈၼႂ်းၽိတ်းၽွင်ႈ ဢေႃႈၶႃႈ။ သွင်ဝႃႈ တူၺ်းလူး ဢၵျွင်းဝႃႈ ႁိူၼ်းပေႃႈသၢင်ႈ မႄႈသၢင်ႈ ဢဝ်ၶဝ်ၼႆႉၵေႃႈ လွင်ႈယင်းၼိုင်ႈ တူၺ်းတီႈလႂ်ၵေႃႈ မၼ်းတီႈၵႅၼ်ႇ ၵႃႈၼေႃႈ တီႈၵႅၼ်ႇႁၢင်ႈၼႃႇ သႃႇယႃႇ တူၺ်းၵႂႃႇတီႈတၢင်း ပႃႇတူၵ်းပႃႇတၢင်းၵေႃႈ မၼ်းတီႈၵႅၼ်ႇႁိူဝ်ႈ ၼေႃႈ တီႈႁိူၼ်းပေႃႈသၢင်ႈ မႄႈသၢင်ႈၼႆႉ မၼ်းတီႈၶႃႈ ၶႃႈၼႆႉၼႃႇ တူၺ်းၵႂႃႇတၢင်းတီႈလႂ်ၵေႃႈ ပေႃးတၢၼ်ႇႁေႃၼႃႇ သႃႇ တီႈလီဝႃႈ မၼ်းလီၼေႃႈ။ တီႈၼႆႈ လိူၼ်ၼႆႉ ဝၼ်းၼႆႉ သႂ်ႇၶႃႈ ၽႅဝ်ဝၼ်းမႃး ဝၼ်းၼႆႉၵေႃႈ သႂ်ႇၶႃႈလႄႈၵေႃႈ ယွၼ်းႁႂ်ႈပေႃးလႆႈမီးၶဝ်ႈသုၼ်ႇ မႃးၶွတ်ႇၵၼ် ၽၢၵ်ႇဝၢင်းဝႆႉသေ တူၺ်း သွင်ဝႃႈ တူၺ်းလူး ဢၵျွင်းဝႃႈ ၶႃႈၼႃႈ ၶႃႈလႄႈ တီႈဢၼ်ပေႃးသင်လႄႈ ပေႃးမႃးတႄႇလႄႈ ယုမ်ႇသင် ၼေႃႈ ဝၢၼ်ႈၵေႃႈၵႅၼ်ႇၵၢင်ႈ ဝၢၼ်ႈၵေႃႈၵႅၼ်ႇယႂ်ႇ ဢၼ်လႆႈၸွႆႈလူမၼ်းၵေႃႈ ပေႃးမီးတီႈလဵဝ်ၼႆႉ။ ၼႆႉၼေႃႈ ပိူၼ်ႈပေႃးဝၢင်း ပေႃးတၢင်းသတ်းၼႃႇၽေး ၵွမ်ႈလွင်ႈလဵၼ်ႈတၢင်းသတ်းၽေး ပိူၼ်ႈပေႃးယွင်ႈဢၢင်ႈ ၵူႈတီႈၵူႈတၢင်း တီႈလႂ်ယဝ်ႉတၢႆ ၵေႃႈယိၼ်းၼႃႇ ၶဝ်ၸိူဝ်းၼႆႉ ၼေႃႈ ပေႃးတၢင်းမီးတၢင်းၼႆႉ ပွၵ်ႈၼႂ်းတၢင်းပွၵ်ႈၼႃႇတေ ၵၢၼ်လွင်ႈသင်သင်ၸိူဝ်းၵေႃႈ မၼ်းပီးတွၼ်းၼႃႇလီ ဝႃႈၼႆဢေႃႈ ၼႆဢေႃႈ။ သင်ဝႃႈတူၺ်းလူၼႃႈႁိူၼ်း ပေႃးသၢင်ႈဢဝ်ၶဝ်ၼႆၼေႃႈ ယၵ်ႉတူၺ်းလူသဝ်သႅင် ပုင်ႇတမ် သဝ်ၶၢင်ႈပုင်ႇပႃး ယၵ်ႉတူၺ်းၼိူဝ်လင်ၶႃႈၵေႃႈ ပဵၼ်ငိုၼ်းပဵၼ်ၶမ်းလၢႆလၢႆ ပႆႇမီးသေတၢင်းၶၢႆၵႂၢင်မိူင်း ပီႈၼွင်ႉႁဝ်းၶဝ် မႃးလူမႃးၶႃႈ ၵူႈၵႃႈသေ ဢမ်ႇမႃးသွႆးပွတ်း တွၼ်ႈမိူင်းၶႄႇၵေႃႈ ပိူၼ်ႈမႃးတွင်ႈမႃးထၢမ်ၼေႃႈ။ ဢၼ်ၼႃႇၼႆႉ မီးႁွမ်ပႃးလူင်းတူဝ် ပိူၼ်ႈၼႃႇသွင်ၶဝ် ၶဝ်မႃးသိုဝ်ႉ ဢၼ်တီႈႁိူၼ်းပေႃႈတၢင်း မီးတၢင်းၼႆႉ တိုဝ်းသတၢင်ႇ ယႂ်ႇလိူဝ်ပိူၼ်ႈတၢင်းမိူင်း။ ဝႆႉယႃႇၼေႃႈ တိုၼ်းၼႃႇႁိူဝ်ႈႁိူင်းတႄႉၼႃႇ လပ်းမႃးတိူဝ်းငႃးထုင်ႉငိုၼ်းၼႆႉ သႃႇယႃႇၶႃႈ မႃးလႆႈႁၼ်ၶမ်းၶိုၼ်းၼႆႉၵေႃႈ ၶႃႈၵေႃႈယၢၼ်ယုၵ်ႉမိုဝ်းဝႆႈဢေႃႈၶႃႈ။ သႃႇထု ၸွမ်းပေႃႈတၢင်းမႄႈတၢင်းၶဝ်ၶႃႈ။ ၼေႃႈ ပေႃႈတၢင်းမႄႈတၢင်းၶဝ်ၼႆႉၼေႃႈ ပဵၼ်ပၢႆသိူဝ်ႈမၢၵ်ႈမီးလီပဵၼ် ႁႂ်ႈႁူဝ်ၸႂ်ၵေႃႈသႂ်သေ ငၢႆးမိူၼ်သေၼမ်ႉၼွင် ဢတိၼႃႇ ဝၼ်းဝၼ်းၶိုၼ်းၶိုၼ်းၵေႃႈၼေႃႈ ၼႄမေႃၸႂ် လပ်းငႃးတိူင်ပၢင် ၼေႃႈ လုၵ်ႈၼွင်ႉတပဵၼ်ႇၼႆႉၵေႃႈ ၼမ်ဝႃႈမၼ်းၼမ်ၼေႃႈ။ သမ်ႉမႃးလႄႈ ၵႆဝၼ်းၼႆႉၵေႃႈ ပိူၼ်ႈၸွမ်းၵၼ်လႄႈ ၶဝ်ႈမႃးတေႃႇ ၽႅဝ်ၶဝ်ႈမႃးတီႈႁိူၼ်းပေႃႈတၢင်း မႄႈတၢင်း ၵူႈလိူၼ်ၵူႈဝၼ်း လွင်ႈၵွင်ႈလႄႈ မွင်းလုၵ်ႈတူႈ ဝၼ်းၼႆႉၵေႃႈ ၼေႃႈ ႁႂ်ႈပေႃးလႆႈ ၵႃႈၶၢႆငၢႆႈတွၼ်ႈလႄႈၵိၼ်။ ႁႂ်ႈပေႃးလႆႈပဵၼ်သၼ်ယႃႇၽႅၵူႈ တီႈၵူႈလိူၼ်ၵူႈဝၼ်းၼႃႇ ၶႃႈပေႃႈတၢင်းမႄႈတၢင်း ၵေႃႈလွင်ႈၵၢၼ်ၸိူင်ႉၼႆၵေႃႈ ၵိုၵ်းႁွမ်ပႃးလွင်ႈၵၢၼ်တႃႇလႃႇ ဝၼ်းၼႆႉၵေႃႈၼေႃႈ ပေႃႈတၢင်းၵေႃႈယင်းႁၵ်ႉသေသေ ဢမ်ႇလႆႈဝႆႉဝၢင်းမဝ် ဢမ်ႇလႆႈဝႆႉဝၢင်းမဝ်ၶႃႈၼႆႉ။ သင်ဝႃႈတူၺ်းလူၼေႃႈ ၵွပ်ႈပိူဝ်ႈဝႃႈ ၶႃႈၵေႃႈ ဢမ်ႇႁူႉဢမ်ႇတၢတ်ႈလႄႈ ဢမ်ႇမေႃ ပေႃးဢၼ်ၶႃႈတႄႉ ထွၼ်ၼမ်ၼမ်ၵေႃႈ ၵွပ်ႈဢၼ်မၼ်းလႆႈၶဝ်ႈမႃး မၼ်းလႆႈၶိုၼ်း ၵွပ်ႈပိူဝ်ႈၶႃႈၵေႃႈ မၼ်းပဵၼ်ၵူၼ်းၽိုၼ်းၼႆႉ ၵူၺ်းလႄႈ ဢေႃႈ တွၼ်ႈတွႆႇၼႆႉ တၢႆၶႃႈၼႆႉၵေႃႈ တၢၼ်ႇၽၢႆႇ တေပွႆႇပေႃးၼမ်ႉပေႃးတူဝ်ၵၼ်။ တွၼ်ႈ တူၺ်းၼႆႉၼႆၵေႃႈ ၸႂ်ႈၶႃႈ ယွၼ်းဢၶႂၢင်ႉဢလၢင်း ၵူႈၵေႃႉၵူႈၵူၼ်း ယဝ်ႉၼေႃႈ တွၼ်ႈတူၺ်းၸႂ်ၶႃႈ တၢၼ်ႇလီၶႃႈ ၶႃႈလီၶႃႈ။ သွင်ဝႃႈၼႆႉ တီႈတၢၼ်ႇဢႃႇတၢၼ်ႇယႃႇယႃႇ ၵမ်းၼႆႉၶႃႈၵေႃႈ တိုၼ်းၶႃႈၵွၼ်ႇ ပႆႇယွၼ်ႇဝႆႉတီႈၼႆႈၵွၼ်ႇၵႃႈ ၼွၼ်းၼႆႉသမ်ႉ ပႆႇတူၺ်းၵွၼ်ႇၼေႃႈ ထႅင်ႈမၼ်းမီးမေႃႈတဝ်ႈၵမ် ၶဝ်ၼွင်ႉဝၢၼ်ၼႃႇၶႃႈ။ မိူဝ်ႈၼၢင်းၽူႈဢွၼ်တွၼ်ႈတႃႇ ၶႃႈဢွၼ်တွၼ်ႈတူၺ်းၼႆႉၵေႃႈ ၶႃႈဢၢႆႈပီႈဢၢႆႈၼွင်ႉ မိူၼ်ႁၢင်ႈၼွႆႉ တူဝ်ၶႃႈပေႃးယင်း။ လွႆးလွႆးၶႃႈ လွႆးလွႆးၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၶဝ်ႈမႃးၵူတ်းလၢႆႉၵူတ်းသျႄးပၼ်ႁႅင်းၽွင်ႈၶႃႈၼေႃႈ။ ၵူၼ်းတူၺ်းၼမ် မၼ်းၼမ်။ သဵင်ၶဝ်ၵေႃႈမၼ်း